မႂ်ႇသုင်ၶႃႈ ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်း ထွမ်ႇငိၼ်းတီႈၼႂ်းတွၼ်ႈၶၢဝ်ႇငၢဝ်းၶၢဝ်ႇ ဝၼ်းမိူဝ်ႈၼႆႉ တင်းသဵင်ႈၶႃႈဢေႃႈ။ ပုၼ်ႈတႃႇၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 7 လိူၼ်ထူၼ်ႈ 6 ပီ 2025 ၼႆႉၶႃႈလႄႈ တေမီးတင်းႁူဝ်ၶေႃႈၶၢဝ်ႇငၢဝ်းယူႇလၢႆလၢႆႁူဝ်ၶေႃႈၶၢဝ်ႇသေ တေၶိုၼ်းမႃးသိုပ်ႇတၢင်ႇထိုင်ၼႄပၼ် ႁႂ်ႈပီႈၼွင်ႉၽူႈပၼ်ႁႅင်းၶႃႈ ပေႃးၸၢင်ႈလႆႈႁပ်ႉႁူႉထွမ်ႇငိၼ်းၵႂႃႇၸွမ်းၵၼ်ၼႆၶႃႈဢေႃႈ။ ၼႂ်းတွၼ်ႈၶၢဝ်ႇငၢဝ်းၶႃႈ ႁူဝ်ဢွၼ်တၢင်းသုတ်းၼၼ်ႉ ႁဝ်းၶႃႈမႃးထွမ်ႇငိၼ်းတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဢၼ်သိုၵ်းၵူဝ်းၵၢင်ႉ MNDAA ၶဝ် တီႉၺွပ်းဢဝ်ႁူဝ်ဢိူင်ႇဝၢၼ်ႈႁၢင်ၼႃး ၸႄႈဝဵင်းလႃႈသဵဝ်ႈၵႂႃႇၼႆၶႃႈဢေႃႈ။ ႁဝ်းၶႃႈမႃးထွမ်ႇငိၼ်းတူၺ်း ပိူင်ပဵၼ်ၶေႃႈမုၼ်းလၢႆးႁူဝ်ယွႆႈမၼ်းၸွမ်းၵၼ်ၶႃႈ။ ၸွမ်းၼင်ႇဢၼ်ပဵၼ်သိုဝ်ႇၶၢဝ်ႇၶဝ်လႆႈတႅမ်ႈတၢင်ႇၼႄဝႆႉၶႃႈၼေႃႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် မႃးတီႉၺွပ်းဢဝ်ၽူႈၵွၼ်းဢိူင်ႇဝၢၼ်ႈႁၢင်ၼႃး ၸႄႈဝဵင်းလႃႈသဵဝ်ႈၵႂႃႇ ဝႃႈၸိူင်ႉၼင်ႇၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 5 လိူၼ်ထီႉ 6 ပီ 2025 ၼႆႉၶႃႈ တေတူၵ်းမႅၼ်ႈယူႇၼႂ်းၶၢဝ်းယၢမ်းၵၢင်ၶမ်ႈ 6 မူင်းပၢႆ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် မႃးတီႉၺွပ်းဢဝ်ႁူဝ်ဢိူင်ႇဝၢၼ်ႈႁၢင်ၼႃး ၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၵႂႃႇ ဝႃႈၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ဢၼ်ပဵၼ်ၵူၼ်းမိူင်းၼႂ်းပိုၼ်ႉတီႈၶဝ် လႆႈလၢတ်ႈၼႄတီႈၸုမ်းၶၢဝ်ႇဝႃႈ မိူဝ်ႈဝႃးၶၢဝ်းယၢမ်းႁူဝ်ၶမ်ႈ 6 မူင်းၼႆႉ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ၶဝ်ႈမႃးၺွပ်းဢဝ်ႁူဝ်ဢိူင်ႇဝၢၼ်ႈႁၢင်ၼႃး ၵေႃႉဢၼ်ပဵၼ်လုင်းသၢင်ႇၸႃႇ ၵႂႃႇၵုမ်းၶင်ဝႆႉယူႇတီႈ ဝၢၼ်ႈၼႃးလၢင်းၶႃႈဢေႃႈ။ ယွၼ်ႉဝႃႈ မိူဝ်ႈလိူၼ်ပူၼ်ႉ ၽွင်းတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် တႄႇၸႃႉထူဝ်းသိုၵ်းၶဝ်ႈမႃးတီႈဝၢၼ်ႈႁၢင်ၼႃးၼၼ်ႉ ၶဝ်ၵႂႃႇယွၼ်းဝႂ်မုင်ႉႁေႃႁိူၼ်း ဢိင်ထွင်ႇၸူႉၸႂ်ယိၼ်း တီႈဢိူင်ႇႁၢင်ၼႃး ယွၼ်ႉၶႂ်ႈၵဵပ်းၵူၼ်းသိုၵ်းမႂ်ႇ ဝႃႈၼႆၶႃႈဢေႃႈ။ ၸုမ်းၵေႃႇမတီႇဢိူင်ႇႁၢင်ၼႃးၶဝ်ၵေႃႈ ဢုပ်ႇဢူဝ်းၵၼ် လွင်ႈဢၼ်သိုၵ်းၵူဝ်းၵၢင်ႉ MNDAA ၶဝ်ယွၼ်းမႃးၼၼ်ႉသေ လႆႈၶိုၼ်းတွပ်ႇၵႂႃႇဝႃႈ ႁူဝ်ႁုပ်ႈသဵၼ်ႈသၢႆမၢႆမုင်ႉႁေႃႁိူၼ်းၼႂ်းဢိူင်ႇတင်းမူတ်း လင်ႁိူၼ်းမီးယူႇမွၵ်ႈ 700-800 ၼႆႉ ႁဝ်းၶႃႈဝႆႉတီႈဝၢၼ်ႈႁႆး ဝၢၼ်ႈႁႆးဢဝ်ၵႂႃႇ သင်ဝႃႈၶႂ်ႈလႆႈၼႆ ဢုပ်ႇလၢတ်ႈတေႃႇၵူၼ်းၼႂ်းၸုမ်းငဝ်ႈငုၼ်းဝၢၼ်ႈႁႆးသေ ႁဝ်းၶႃႈၸင်ႇၸၢင်ႈတေပၼ်လႆႈၼႆ တွပ်ႇလၢတ်ႈၵႂႃႇဝႆႉတီႈသိုၵ်းၵူဝ်းၵၢင်ႉ MNDAA ဝႆႉၼင်ႇၼႆၼႆၶႃႈဢေႃႈ။ လိူဝ်ၼၼ်ႉၵူၺ်းဢမ်ႇၵႃး ၶိုၼ်းသိုပ်ႇလၢတ်ႈၼႄပႃးထႅင်ႈဝႃႈ ထိုင်မႃးမိူဝ်ႈၼႂ်းဝၼ်းထီႉ 5 လိူၼ်ထူၼ်ႈ 6 ပီ 2025 ၼႆႉ ၶဝ်ဢမ်ႇဢဝ်လၢႆးလီယဝ်ႉ မႃးၺွပ်းဢဝ်ႁူဝ်ဢိူင်ႇၵႂႃႇသေယဝ်ႉလႄႈ ၸႂ်ႉႁႂ်ႈလုၵ်ႈၼွင်ႉမၼ်း ဢဝ်တင်းသဵၼ်ႈမၢႆဝႂ်မုင်ႉႁေႃႁိူၼ်းၵူၼ်းၼႂ်းဢိူင်ႇႁၢင်ၼႃးတင်းသဵင်ႈ ၵႂႃႇသူင်ႇပၼ်တီႈၶဝ် တီႈဝၢၼ်ႈၼႃးလၢင်းၵွၼ်ႇ ၶဝ်ၸင်ႇတေၸၢင်ႈပွႆႇပၼ်တူဝ်ႁူဝ်ဢိူင်ႇ ဝႃႈၼႆၶႃႈဢေႃႈ။ မိူဝ်ႈဢၼ်သိုၵ်းၵူဝ်းၵၢင်ႉ MNDAA ၶဝ်ၶဝ်ႈမႃးၼႂ်းဝၢၼ်ႈၼၼ်ႉ ပဵၼ်မိူဝ်ႈၶၢဝ်းယၢမ်းႁူဝ်ၶမ်ႈ 5 မူင်းၼႆႉ ၶဝ်မိူဝ်းတီႉၺွပ်းဢဝ်ႁူဝ်ဢိူင်ႇလုင်းသၢင်ႇၸႃႇတီႈဝၢၼ်ႈႁၢင်ၼႃး ယဝ်ႉၵေႃႈထၢမ်တႂ်ႈထၢမ်ၼိူဝ်တီႈဝၢၼ်ႈႁၢင်ၼႃးၵမ်းၼိုင်ႈယဝ်ႉသေဢမ်ႇၵႃး မွၵ်ႈ 6 မူင်းၼႆႉ ၶဝ်ဢဝ်တူဝ်ႁူဝ်ဢိူင်ႇဢၼ်ပဵၼ်လုင်းသၢင်ႇၸႃႇ ၵႂႃႇၵုမ်းၶင်ဝႆႉယူႇတီႈဝၢၼ်ႈၼႃးလၢင်းဝႆႉ တေႃႇယၢမ်းလဵဝ်ၼႆႉသေ ပႆႇလႆႈႁူႉၶၢဝ်ႇငၢဝ်းႁူဝ်ဢိူင်ႇၶိုၼ်းၼႆၶႃႈဢေႃႈ။ ပၢင်တိုၵ်းတႆးၵႄႈၵၢင် သိုၵ်းတႆး SSPP လႄႈ သိုၵ်းၵူဝ်းၵၢင်ႉ MNDAA တႄႉၵေႃႈ တႄႇပိုတ်းယိုဝ်းၵၼ် ၸဵမ်မိူဝ်ႈၼႂ်းဝၼ်းထီႉ 1 လိူၼ်ထူၼ်ႈ 6 ပီ 2025 ၼၼ်ႉသေ ပႆႇပဵၼ်ထႅင်ႈၼင်ႇၵွၼ်ႇၶႃႈ တိုၵ်ႉၵဵၼ်ဝႆႉယူႇ။ ၵူၺ်းၵႃႈ တပ်ႉသိုၵ်းတင်းသွင်ၽၢႆႇတႄႉၵေႃႈ တိုၵ်ႉထႅမ်ဢဵၼ်ႁႅင်းဝႆႉ ႁင်းၽႂ်ႁင်းမၼ်းသေ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉယူႇၶႃႈဢေႃႈၼႆ ယူႇတီႈၵူၼ်းပိုၼ်ႉတီႈလၢတ်ႈၼႄဝႆႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်း တီႈဢၼ် တႆးထီႇဝီႇဢွၼ်ႇလၢႆး တႅမ်ႈတၢင်ႇၼႄဝႆႉ မီးၼင်ႇၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈဢၼ်သိုၵ်းၵူဝ်းၵၢင်ႉ MNDAA ၶဝ်မႃးတီႉၺွပ်းဢဝ်ၵွၼ်းဢိူင်ႇ တီႈဢိူင်ႇႁၢင်ၼႃးၵႂႃႇၼႆႉၶႃႈ ပီႈၼွင်ႉၶႃႈ မီးတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ၶွမ်ႇမႅၼ်ႉၵၼ်ၶဝ်ႈမႃးလႆႈယူႇၼၼ်ႉၶႃႈၼေႃႈ။ ပိူင်ပဵၼ်တီႈဢၼ်သိုၵ်းၵူဝ်းၵၢင်ႉၶဝ်မႃးတီႉၺွပ်းၵႂႃႇၼႆႉတႄႉၵေႃႈ ပေႃးမႃးတူၺ်းတီႈၼႂ်းၶၢဝ်ႇၼႆႉၶႃႈၼေႃႈ ၵေႃႈတေလႆႈႁူႉဝႃႈ တင်ႈတႄႇမိူဝ်ႈဢၼ်သိုၵ်းၵူဝ်းၵၢင်ႉ MNDAA ၶဝ်ထူဝ်းသိုၵ်းၶဝ်ႈမႃးၼႆႉ မႃးယွၼ်းသဵၼ်ႈသၢႆမၢႆမုင်ႉႁေႃႁိူၼ်း ပုၼ်ႈတႃႇတေၵဵပ်းသိုၵ်းမႂ်ႇၼၼ်ႉၶႃႈၼေႃႈ။ ၵူၺ်းၵႃႈ ႁူဝ်ဢိူင်ႇၵွၼ်းဢိူင်ႇၶဝ်သမ်ႉတွပ်ႇလၢတ်ႈၵႂႃႇဝႃႈ သၢႆမၢႆဝႂ်မုင်ႉႁေႃႁိူၼ်း တီႈၼႂ်းဢိူင်ႇႁဝ်းၶႃႈၼႆႉ လႆႈဢၢပ်ႈပၼ်တီႈငဝ်ႈငုၼ်း SSPP ဝၢၼ်ႈႁႆးယဝ်ႉ။ ပေႃးၶႂ်ႈလႆႈၵေႃႈ ႁႂ်ႈဢုပ်ႇၵၼ်တင်း SSPP သေ ႁဝ်းၶႃႈၸင်ႇတေၸၢင်ႈပၼ်လႆႈၼႆၼၼ်ႉၶႃႈၼႃႇၼေႃႈ။ တေပဵၼ်ယွၼ်ႉလွင်ႈၶေႃႈၵႂၢမ်းၸိူဝ်းၼႆႉသေ ၸင်ႇႁဵတ်းႁႂ်ႈသိုၵ်းၵူဝ်းၵၢင်ႉ MNDAA ၶဝ်မႃးတီႉၺွပ်းဢဝ် ၵွၼ်းဢိူင်ႇ ဢိူင်ႇႁၢင်ၼႃးၵႂႃႇႁိုဝ် ဢၼ်ဝႃႈၼၼ်ႉတႄႉၵေႃႈ လီဝူၼ်ႉၸွမ်းယူႇဢၼ်ၼိုင်ႈၼၼ်ႉၶႃႈၼေႃႈ။ ဢေႃႈၶႃႈ ပုၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ တေမီးၼင်ႇၼႆၶႃႈ။ လုၵ်ႉဢဝ်တီႈၶၢဝ်ႇငၢဝ်းႁူဝ်ၼႆႉသေ ႁဝ်းၶႃႈၶိုၼ်းမႃးသိုပ်ႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းႁူဝ်ၼိုင်ႈၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈသိုၵ်းၵူဝ်းၵၢင်ႉ MNDAA ၵူၺ်းၼင်ႇၵွၼ်ႇၶႃႈၼေႃႈ။ ၼႆႉသမ်ႉတေပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဝႃႈ ၵူၼ်းၸိူဝ်းယိပ်းဝႂ်ပိုၼ်ႉတီႈသိုၵ်းၵူဝ်းၵၢင်ႉ MNDAA ၼၼ်ႉ လႆႈၶႂၢင်ႉႁဵတ်းဝႂ်ၶဝ်ႈဢွၵ်ႇၶၢမ်ႈလႅၼ်လိၼ်မိူင်းၶႄႇ ဝႃႈၼင်ႇၼႆၶႃႈဢေႃႈ။ ၸွမ်းၼင်ႇဢၼ်ပဵၼ်သိုဝ်ႇၶၢဝ်ႇၶဝ်လႆႈတႅမ်ႈတၢင်ႇၼႄဝႆႉၶႃႈ။ ၵူၼ်းၼႂ်းပိုၼ်ႉတီႈဢၼ်သိုၵ်းၵူဝ်းၵၢင်ႉ MNDAA ဢုပ်ႉပိူင်ႇၽွင်းငမ်းဝႆႉ ၸိူဝ်းဢၼ်မီးဝႆႉဝႂ်လႄႈ ပပ်ႉဝႂ်မုင်ႉႁေႃႁိူၼ်း ဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ၼႃႈလိၼ်ၶိုၵ်ႉတွၼ်းမၢႆ 1 ႁဵတ်းပၼ်ဝႆႉၼၼ်ႉ ၽၢႆႇမိူင်းၶႄႇၶဝ် ႁပ်ႉႁွင်းပၼ်ၶႂၢင်ႉႁဵတ်းပပ်ႉၽၢၼ်ႇလႅၼ်လိၼ်သေ ၶဝ်ႈဢွၵ်ႇၵႂႃႇမႃးလႆႈၼႂ်းမိူင်းၶႄႇၼႆ လႆႈႁူႉၸွမ်းဝႆႉၼင်ႇၼႆၼႆၶႃႈဢေႃႈ။ သဵၼ်ႈသၢႆမၢႆမုင်ႉႁေႃႁိူၼ်းလႄႈ ဝႂ်ၵပ်းတူဝ်ၵူၼ်းပိုၼ်ႉတီႈ ၼႂ်းၼႃႈလိၼ်ၶိုၵ်ႉတွၼ်းမၢႆ 1 ၶွင် သိုၵ်းၵူဝ်းၵၢင်ႉ MNDAA ၶဝ် လူင်းႁဵတ်းပၼ်ၸွမ်းဝၢၼ်ႈသေ ၵႃႈတၢင်ႇယွၼ်းတႃႇႁဵတ်းမၢႆၽၢင် ဢမ်ႇၼၼ်ၵေႃႈ ႁွင်ႉဝႃႈ မၢတ်ႈပုင်ႇတိၼ်ႇ ၼႂ်းၼႃႈလိၼ်ၶိုၵ်ႉတွၼ်းမၢႆ 1 MNDAA ၶဝ်ၼႆႉ တေလႆႈသဵင်ႈငိုၼ်းယုင်ႇ မွၵ်ႈငိုၼ်းၶႄႇ 70 ယွၼ်ႇ ၸိူဝ်းၼႆႉၼႆၶႃႈဢေႃႈ။ ၽူႈယိပ်းမၢႆၽၢင် ၼႃႈလိၼ်ၶိုၵ်ႉတွၼ်းမၢႆ 1 မၢၼ်ႈပဵင်း ၸႄႈဝဵင်းလႃႈသဵဝ်ႈ ၵေႃႉၼိုင်ႈ လႆႈလၢတ်ႈၼႄဝႃႈ ၵဵဝ်ႇလူၺ်ႈလွင်ႈၼႆႉၶႃႈ မိူဝ်ႈႁႂ်ႈထွႆဢွၵ်ႇဝဵင်းလႃႈသဵဝ်ႈၼၼ်ႉၵေႃႈ ၶဝ်လႆႈဢုပ်ႇၵၼ်ဝႆႉၼင်ႇၵွၼ်ႇ။ တင်ႈတႄႇဢဝ်ၼႂ်းဝၼ်းထီႉ 1 ၼၼ်ႉမႃး တေႃႇထိုင်မိူဝ်ႈလဵဝ်ၼႆႉ လႆႈၶႂၢင်ႉၵႂႃႇထိုင်လႆႈတီႈ မၢၼ်ႈၸေႊ ထိၼ်ႇၶျူင်း ယိၼ်ႇၸၢၼ်း ပုၼ်ႉဢေႃႈ။ ဢၼ်ပဵၼ်တီႈထိၼ်ႇၶျူင်းလႄႈတင်းယိၼ်ႇၸၢၼ်းၼႆႉ ၸမ်ၵၼ်တင်းလႅၼ်လိၼ်ၶၢင်ၶႃႈဢေႃႈ။ လုၵ်ႉတီႈသူၺ်ႇလီႇသေ ၵႂႃႇမၢၼ်ႈၸေႊၵေႃႈလႆႈ တေမီးယူႇမွၵ်ႈ 100 လၵ်း ၸိူဝ်းၼႆႉၵူၺ်းၶႃႈၼႆ လၢတ်ႈၼႄဝႆႉၼင်ႇၼႆၶႃႈ။ ၸိူဝ်းဢမ်ႇၸႂ်ႈၵူၼ်းမိူင်း ၼႂ်းၼႃႈလိၼ်ၶိုၵ်ႉတွၼ်းမၢႆ 1 ၶွင်သိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ၼၼ်ႉ ပေႃးလုၵ်ႉတၢင်းၼွၵ်ႈသေ မႃးႁဵတ်းၵၢၼ်ၼႆတႄႉ တႃႇတေလႆႈမၢႆၽၢင်ၼၼ်ႉ မၼ်းဢမ်ႇငၢႆႈငၢႆႈ။ လူဝ်ႇလႆႈၶေႃႈႁပ်ႉႁွင်း ၵူၼ်းၼႂ်းပိုၼ်ႉတီႈ ထွၵ်ႈၶၢမ်ႇပၼ်ၵွၼ်ႇ ၸင်ႇတေပၼ်ၶႂၢင်ႉယူႇသဝ်းလႆႈ ဝႃႈၼင်ႇၼႆ။ ၵူၼ်းၸိူဝ်းဢမ်ႇၸႂ်ႈၵူၼ်းမိူင်း ၼႂ်းပိုၼ်ႉတီႈၼႃႈလိၼ်ၶိုၵ်ႉတွၼ်းမၢႆ 1 သိုၵ်းၵူဝ်းၵၢင်ႉ MNDAA ၶဝ်ၼၼ်ႉ ၸိူဝ်းၶႂ်ႈတၢင်ႇယွၼ်းပိုၼ်ႉတီႈၼၼ်ႉ တေလႆႈႁၢပ်ႇထၢမ်းၵၢၼ်ၼႂ်းတပ်ႉသိုၵ်းၵူဝ်းၵၢင်ႉ MNDAA လႄႈ ႁွင်ႈၵၢၼ်ၶဝ် တႃႇၶၢဝ်းတၢင်း 2 ပီ။ ပေႃးဢမ်ႇၼၼ် လႆႈသႂ်ႇငိုၼ်းပၼ်တီႈယေးငိုၼ်းၼႂ်းပိုၼ်ႉတီႈၶဝ် တီႈဢေႇသုတ်းမၼ်း ဢမ်ႇယွမ်း 500,000 ယွၼ်ႇငိုၼ်းၶႄႇ တႃႇၶၢဝ်းတၢင်း 5 ပီ လူၺ်ႈဢမ်ႇလႆႈသႂ်ႇၵႃႈၸႂ်ႉၸၢႆႇသင်။ လူဝ်ႇလႆႈပဵၼ်ၵူၼ်းဢၼ်မီးၵၢၼ်လူင်းတိုၼ်း တႃႇၽွၼ်းလီၼႂ်းပိုၼ်ႉတီႈၼႆ ယူႇတီႈၽၢႆႇတၢင်းၸုမ်းသိုၵ်းၵူဝ်းၵၢင်ႉ MNDAA ၶဝ် ပိုၼ်ၽၢဝ်ႇဢွၵ်ႇၼႄဝႆႉၼင်ႇၼႆၼႆၶႃႈဢေႃႈ။ ယွၼ်ႉပိူဝ်ႈမိူင်းၶႄႇမိပ်ႇဢီးလႄႈ ဝၢႆးသေသိုၵ်းၵူဝ်းၵၢင်ႉ MNDAA ၶဝ် ၶိုၼ်းဢဝ်ဝဵင်းလႃႈသဵဝ်ႈ ဢၢပ်ႈပၼ်ၼႂ်းမိုဝ်းၶွင်ႇသီႇသိုၵ်းမၢၼ်ႈ ၵေႃႉၵုမ်းၵမ်ၽွင်းငမ်းမႃးၼၼ်ႉ ၶႄႇၶဝ်ၶိုၼ်းပိုတ်ႇပၼ်ၽၵ်းတူလႅၼ်လိၼ် ၼႂ်းပိုၼ်ႉတီႈၵူဝ်းၵၢင်ႉတင်းမိူင်းၶႄႇၼၼ်ႉသေ ၶိုၼ်းၵႂႃႇမႃးလႆႈၶိုၼ်းမိူၼ်ၵဝ်ႇယဝ်ႉ ဝႃႈၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈႁပ်ႉႁူႉၸွမ်းပိူင်ပဵၼ်ၶေႃႈမုၼ်း တီႈဢၼ်ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇၼႄဝႆႉ မီးၼင်ႇၼႆၶႃႈ။ သိုပ်ႇမႃးၼႆႉသမ်ႉ ႁဝ်းၶႃႈမႃးထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းႁူဝ်လိုၼ်းသုတ်းၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈသိုၵ်းၵူဝ်းၵၢင်ႉ MNDAA ၵူၺ်းၼင်ႇၵွၼ်ႇၼႆၶႃႈ။ ၸွမ်းၼင်ႇဢၼ်ပဵၼ်သိုဝ်ႇၶၢဝ်ႇၶဝ် လႆႈတႅမ်ႈတၢင်ႇၼႄဝႆႉၶႃႈၼေႃႈ၊ ၵူၼ်းမိူင်းသၢၼ်ၶတ်းလွင်ႈဢၼ်သိုၵ်းၵူဝ်းၵၢင်ႉ MNDAA ၶဝ် ၵေႃႇသၢင်ႈၵဵတ်ႉလၢၼ်ႇတီႈ ဢွင်ႈတီႈသႃႇသၼႃႇ ၼႂ်းၸႄႈဝဵင်းၵူတ်ႉၶၢႆၼႆၶႃႈဢေႃႈ။ တပ်ႉသိုၵ်းဢူၺ်းလီ တီႇမူဝ်ႇၶရႅတ်ႉတိၵ်ႉ ၸိူဝ်ႉၸၢတ်ႈမိူင်းမၢၼ်ႈ MNDAA ၵေႃႇသၢင်ႈၵဵတ်ႉလၢၼ်ႇ ၵူတ်ႇထတ်းၼႂ်းၼႃႈလိၼ်သႃႇသၼႃႇ ဝၢၼ်ႈႁူဝ်ၶူဝ် ဢိူင်ႇပၢင်လေႃႉ ထုင်ႉမိူင်းယု ၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇၼႆ ဢၼ်ပဵၼ်ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႆႉၼင်ႇၼႆၼႆၶႃႈဢေႃႈ။ မိူဝ်ႈပူၼ်ႉမႃးၼႂ်းဝၼ်းထီႉ 1 လိူၼ်ထူၼ်ႈ 6 ပီ 2025 ၼႆႉ သိုၵ်းၵူဝ်းၵၢင်ႉ MNDAA ၶဝ် ဢမ်ႇတွင်ႈထၢမ်သဵင်ၵၢင်ၸႂ်ၵူၼ်းဝၢၼ်ႈၵူၼ်းမိူင်းသင်သေ ဢဝ်သိုၵ်းၶဝ် ၶဝ်ႈယႃႉလႅဝ် ဢွင်ႈတီႈလူႇၶၢမ်ႇ တီႈဝၢၼ်ႈႁူဝ်ၶူဝ် ထုင်ႉမိူင်းယုၼၼ်ႉသေ ႁၢင်ႈႁႅၼ်းၵေႃႇသၢင်ႈႁဵတ်းၵဵတ်ႉလၢၼ်ႇ တႃႇသိုၵ်းပႂ်ႉသေ ၵူၺ်းၵႃႈ ယွၼ်ႉၵူၼ်းဝၢၼ်ႈၶဝ်သၢၼ်ၶတ်းလႄႈ ၶဝ်ၸင်ႇၶိုၼ်းၶၢႆႉၵႂႃႇႁဵတ်းၵဵတ်ႉလၢၼ်ႇၶဝ် ႁိမ်းဢွင်ႈတီႈဢၼ်လူႇၶၢမ်ႇၼၼ်ႉၵူၺ်း ဝႃႈၼင်ႇၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်းၼႂ်းဝၢၼ်ႈႁူဝ်ၶူဝ်ၵေႃႉၼိုင်ႈ လၢတ်ႈၼႄဝႃႈ ဢမ်ႇလႆႈတွင်ႈထၢမ်ႁဝ်းၶႃႈသင်သေ ၶဝ်မႃးႁဵတ်းၵူၺ်းၼႆ ႁဝ်းၶႃႈဢမ်ႇၶႂ်ႈပၼ်ၶဝ်ႁဵတ်း။ မၼ်းပဵၼ်တၢင်းၶဝ်ႈဢွၵ်ႇဝၢၼ်ႈၵေႃႈၸႂ်ႈ၊ မၼ်းပဵၼ်တီႈလိၼ်သႃႇသၼႃႇၵေႃႈၸႂ်ႈဢေႃႈၼၼ်ႉ ႁဝ်းၶႃႈၵႂႃႇလၢတ်ႈတီႈၵူၼ်းလူင်ၶဝ် ဢၼ်မီးတီႈႁိမ်းႁွမ်းၼၼ်ႉသေ ၶဝ်လၢတ်ႈဝႃႈ မၼ်းဢမ်ႇၵဵဝ်ႇၶွင်ႈၸွမ်းသင် ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ လႆႈတၢင်ႇထိုင်တီႈ လုမ်းၸႄႈဝဵင်းၶွင်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ဢၼ်မီးတီႈဝဵင်းၵူတ်ႉၶၢႆယဝ်ႉသေတႃႉ တေႃႇထိုင်ၼႂ်းဝၼ်းထီႉ 4 လိူၼ်ၸုၼ်ႇ ပီ 2025 ၼႆႉၵေႃႈ ယင်းဢမ်ႇပႆႇမီးၶေႃႈတွပ်ႇသင်ၶိုၼ်ႈမႃးၶိုၼ်း ဝႃႈၸိူင်ႉၼင်ႇၼႆၶႃႈဢေႃႈ။ လိူဝ်ၼၼ်ႉၵူၺ်းဢမ်ႇၵႃး ၵူၼ်းဝၢၼ်ႈထႅင်ႈၵေႃႉၼိုင်ႈၵေႃႈ လႆႈလၢတ်ႈၼႄဝႆႉဝႃႈ ပေႃးၶဝ်ၶဝ်ႈဢွၵ်ႇၼႂ်းဝၢၼ်ႈတႄႉၵေႃႈ ၵွပ်ႈပိူဝ်ႈၶဝ်ယိပ်းၵွင်ႈၵၢင်ႇဝႆႉလႄႈ ႁဝ်းမႆႈၸႂ်ၼမ်ၼႃႇ။ ၵွပ်ႈပိူဝ်ႈႁဝ်းၸၢဝ်းၶိူဝ်းၼင်ႇၵၼ် ဢမ်ႇမိူၼ်ၵၼ်၊ ၵႂၢမ်းလၢတ်ႈဢမ်ႇမိူၼ်ၵၼ်။ ပိူင်လူင်မၼ်းတႄႉၵေႃႈ ႁဝ်းၶႃႈၼၢင်းယိင်းၼၼ်ႉၶႃႈယဝ်ႉ ဢၼ်ၵႂႃႇမႃးယၢပ်ႇၼႆႉၼႆ ယူႇတီႈ ၼၢင်းယိင်းၵူၼ်းၼႂ်းဝၢၼ်ႈၵေႃႉၼိုင်ႈ လၢတ်ႈၼႄဝႆႉၼင်ႇၼႆၼႆၶႃႈဢေႃႈ။ ၵဵတ်ႉလၢၼ်ႇဢွင်ႈတီႈၼၼ်ႉၶႃႈ ၵူၼ်းဝၢၼ်ႈၵူၼ်းမိူင်းၶဝ် ဢွၼ်ၵၼ်တုၵ်းယွၼ်းဝႆႉဝႃႈ ၵွၼ်ႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ပႆႇမႃးၵေႃႇသၢင်ႈယဝ်ႉတူဝ်ႈၼၼ်ႉ ၶႂ်ႈႁႂ်ႈၽၢႆႇတၢင်းၽူႈမီးပုၼ်ႈၽွၼ်း ၽၢႆႇၵဵဝ်ႇၶွင်ႈၶဝ် ဢွၼ်ၵၼ်ႁၢမ်ႈတႃႈပၼ်သေၵမ်း ဝႃႈၼင်ႇၼႆယူႇၶႃႈဢေႃႈ။ မိူၼ်ၼၼ်ၵူၺ်းၼင်ႇၵွၼ်ႇၶႃႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ပိုတ်ႇၵဵတ်ႉလၢၼ်ႇၵူတ်ႇထတ်းတီႈ ႁိမ်းသူၼ်ဝူဝ်းၵႂၢႆး တီႈလိၼ်လွႆ 30 ဝဵင်းၵူတ်ႉၶၢႆ ၸဵမ်မိူဝ်ႈပူၼ်ႉမႃးၼႂ်းလိူၼ်မေႇ လိူၼ်ထူၼ်ႈ 5 ဝူင်ႈလိုၼ်းသုတ်းၼၼ်ႉၼႆ ၵူၼ်းၼႂ်းပိုၼ်ႉတီႈၶဝ် ဢွၼ်ၵၼ်လၢတ်ႈၼႄဝႆႉၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်း တီႈဢၼ် ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇၼႄဝႆႉ မီးၼင်ႇၼႆၶႃႈ။ ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဢၼ်ဝႃႈ သိုၵ်းတပ်ႉၵႅတ်ႇၶႄၵူၼ်းမိူင်း PDF သၢမ်ၵေႃႉ ၶဝ်ႈႁူမ်ႈႁွမ်းတပ်ႉသိုၵ်းတႆးလႅင် SNA ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၸွမ်းၼင်ႇဢၼ်ပဵၼ်သိုဝ်ႇၶၢဝ်ႇၶဝ် လႆႈတႅမ်ႈတၢင်ႇၼႄဝႆႉဝႃႈ မိူဝ်ႈပူၼ်ႉမႃးၼႂ်းဝၼ်းထီႉ 5 လိူၼ်ထူၼ်ႈ 6 ပီ 2025 မိူဝ်ႈဝႃးၼႆႉ ဢၼ်ပဵၼ်ၵူၼ်းသိုၵ်းတပ်ႉၵႅတ်ႇၶႄၵူၼ်းမိူင်း ၼႂ်းၸုမ်း PDF သၢမ်ၵေႃႉ ပၢႆႈၵႂႃႇႁူမ်ႈႁွမ်းတပ်ႉသိုၵ်းၸိူဝ်ႉၶိူဝ်းတႆးလႅင် SNA တီႈၼႂ်းတပ်ႉၸုမ်း 614 ဢၼ်မီးတီႈတၢင်းဝဵင်းဝၢၼ်ႈမွၵ်ႇ တိူင်းၸႄႈၵႅင်းၼၼ်ႉ ဝႃႈၸိူင်ႉၼင်ႇၼႆၶႃႈ။ ဢၼ်ပဵၼ်ၵေႃႉသိုၵ်းၵေႃႉႁၢၼ် ၼႂ်းၸုမ်းတပ်ႉၵႅတ်ႇၶႄၵူၼ်းမိူင်း PDF သၢမ်ၵေႃႉ ဢၼ်ပၢႆႈဢွၵ်ႇၵႂႃႇၶဝ်ႈႁူမ်ႈႁွမ်းၸွမ်း SNA ၼၼ်ႉ လႆႈႁၼ်မီးမိၵ်ႈမၢႆဢၼ်ၼိုင်ႈ တႅမ်ႈဝႆႉဝႃႈ တပ်ႉသိုၵ်းၵႅတ်ႇၶႄၵူၼ်းမိူင်း ၸႄႈဝဵင်းၵၢတ်ႇသႃႇ ဝႃႈၼင်ႇၼႆၶႃႈဢေႃႈ။ ၽၢႆႇတၢင်းတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA လၢတ်ႈဝႃႈ ၵူၼ်းသိုၵ်းၸုမ်းတပ်ႉၵႅတ်ႇၶႄၵူၼ်းမိူင်း PDF သၢမ်ၵေႃႉ တီႈဢၼ်လႆႈပၢႆႈဢွၵ်ႇမႃးသေ မႃးႁူမ်ႈႁွမ်းၸွမ်းတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼၼ်ႉ လႆႈတွၼ်ႈပၼ်ငိုၼ်းသူးၶဝ် ၼိုင်ႈၵေႃႉလႂ် 1000,000 ပျႃး ဝႃႈၼင်ႇၼႆ။ တပ်ႉသိုၵ်းပွင်းၸု KIA လႄႈတင်း တပ်ႉၵႅတ်ႇၶႄၵူၼ်းမိူင်းၶၢင် PDF ၶဝ်လႄႈ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႆႉ ၵႆႉလႆႈလႆႈမီးလွင်ႈပဵၼ်ပၢင်တိုၵ်းၵၼ် တီႈၼႂ်းၸႄႈဝဵင်းဝၢၼ်ႈမွၵ်ႇ ယူႇတႃႇသေႇ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၼႂ်းပွတ်းတွၼ်ႈၼၼ်ႉ ယွၼ်ႉပိူဝ်ႈၸုမ်းသိုၵ်းၶၢင် KIA လႄႈတင်း တပ်ႉၵႅတ်ႇၶႄ PDF ၶၢင်ၶဝ်ၼႆႉ ၵႆႉလႆႈႁူမ်ႈဢဵၼ်ႁႅင်းၵၼ်သေ ထူဝ်းသိုၵ်းၶဝ်ႈၼႂ်းပိုၼ်ႉတီႈ ဢၼ်မီးသိုၵ်းတႆးလႅင်ယူႇသဝ်းလႄႈ လေႃႇတိုၵ်းတပ်ႉသိုၵ်းတႆးလႅင် SNA မႃးတႃႇသေႇသေ သွင်ၽၢႆႇၸင်ႇလႆႈမီးလွင်ႈၶဵင်ႈၶႅင်လႄႈ ၵႆႉၵႆႉပဵၼ်ပၢင်တိုၵ်းၵၼ်မႃးၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်းဝႆႉၼင်ႇၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႆႉသေ ယင်းမီးထႅင်ႈၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဢၼ်ဝႃႈ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA တပ်ႉၸုမ်း 891 ၸတ်းႁဵတ်းပၢင်လူင်းၵၢၼ်သွၼ်သိုၵ်း ဝႃႈၸိူင်ႉၼင်ႇၼႆၶႃႈဢေႃႈ။ မိူဝ်ႈပူၼ်ႉမႃးၼႂ်းဝၼ်းထီႉ 5 လိူၼ်ထူၼ်ႈ 6 ပီ 2025 ၼၼ်ႉၵူၺ်းၼင်ႇၵွၼ်ႇၶႃႈ ဢၼ်ပဵၼ်တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA တီႈဢၼ်ပဵၼ်တပ်ႉၸုမ်း 891 ၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈၸတ်းႁဵတ်းပၢင်လူင်းၵၢၼ်သွၼ် ငဝ်ႈၶၢမ်ႇပိုၼ်ႉၵၢၼ်သိုၵ်း တီႈၼႂ်းပိုၼ်ႉတီႈၵုမ်းၵမ် တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA တပ်ႉၸုမ်း 891 ဢၼ်ငဝ်ႈတပ်ႉပၵ်းဝႆႉယူႇတီႈၼႂ်းၸႄႈဝဵင်းႁူမ်ႈမၢၵ်ႇလၢင်း တိူင်းၸႄႈၵႅင်း ပွတ်းၼိူဝ်ၼၼ်ႉၼႆၶႃႈဢေႃႈ။ ဢၼ်ပဵၼ်တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႆႉ ၵူၼ်းၼုမ်ႇတႆး ဢၼ်မီးၼႂ်းမိူင်းတႆးတွၼ်ႈၼိူဝ် ပွတ်းၼႃႈလိၼ်တိူင်းၸႄႈၵႅင်းတွၼ်ႈၼိူဝ်ၼၼ်ႉ လႆႈႁူမ်ႈႁွမ်းၵၼ်သေ ၶွတ်ႇၽွတ်ႈၶိုၼ်ႈမႃး မိူဝ်ႈၼႂ်းလိူၼ်ၸူႇလၢႆႇ ပီ 1989 ဝၼ်းထီႉ 5 ၼၼ်ႉသေ ယၢမ်းလဵဝ်မီးဝႆႉယူႇလၢႆလၢႆတပ်ႉၸုမ်း မိူၼ်ၼင်ႇ တပ်ႉၸုမ်း 972၊ တပ်ႉၸုမ်း 891၊ တပ်ႉၸုမ်း 753၊ တပ်ႉၸုမ်း 614 လႄႈ ႁူမ်ႈပႃးတင်းတပ်ႉၸုမ်း 565 ၸိူဝ်းၼႆႉသေ တူင်ႉၼိုင်ၵၢၼ်သိုၵ်းဝႆႉ ၼႂ်းပိုၼ်ႉတီႈ မိူၼ်ၼင်ႇ ၸႄႈဝဵင်းတူပ်းမိုဝ်း ဢမ်ႇၼၼ်ၵေႃႈ ၽၢႆႇမၢၼ်ႈႁွင်ႉဝႃႈ တမူး၊ ၸႄႈဝဵင်းၽွင်းပိၼ်ႇ၊ ၸႄႈဝဵင်းႁူမ်ႈမၢၵ်ႇလၢင်း၊ ၸႄႈဝဵင်းၶမ်းတီႈ၊ ၸႄႈဝဵင်းပၢင်ၵႆႇၽူႈ၊ ၸႄႈဝဵင်းမေႃႇလဵၵ်း၊ ၸႄႈဝဵင်းၵၢတ်ႇသႃႇ၊ ၸႄႈဝဵင်းဝၢၼ်ႈမွၵ်ႇ၊ ၸႄႈဝဵင်းၽႃၵၢၼ်ႉ၊ ၵႃမၢႆး၊ မိူင်းၵွင်၊ မိူင်းယၢင်း လႄႈ ၸႄႈဝဵင်းဢိၼ်းတေႃႇ ၸိူဝ်းၼႆႉ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ဢၼ်ပဵၼ်တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႆႉ ၵႅတ်ႇၶႄႁႄႉၵင်ႈပၼ် သုၼ်ႇလႆႈသုၼ်ႇပဵၼ် ၸၢဝ်းၶိူဝ်းတႆးလႅင် လႄႈ ၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်း ၼႂ်းတိူင်းၸႄႈၵႅင်းတွၼ်ႈၼိူဝ် လႄႈ ၸႄႈမိူင်းၶၢင် ႁႂ်ႈလွတ်ႈၽေးၶဵၼ် ၸုမ်းယိပ်းၵွင်ႈၵၢင်ႇ ၼႂ်းပိုၼ်ႉတီႈတၢင်ႇၸုမ်း ဢၼ်တေႁဵတ်းႁၢႆႉၸႃႉတေႃႇလႄႈ ပိူဝ်ႈတႃႇလွင်ႈၽဵင်ႇပဵင်းၸၢဝ်းၶိူဝ်း ပိူဝ်ႈတႃႇပိုၼ်ႉတီႈၼိမ်သဝ်း လႄႈ တႃႇၵေႃႇသၢင်ႈမိူင်းႁူမ်ႈတုမ် ၾႅတ်ႇတရႄႇတီႇမူဝ်ႇၶရေႇသီႇ ၼႆသေ ၸင်ႇလႆႈၶွတ်ႇၽွတ်ႈဢဵၼ်ႁႅင်းၶိုၼ်ႈမႃးၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈႁပ်ႉႁူႉၸွမ်းပိူင်ပဵၼ်ၶေႃႈမုၼ်းဝႆႉၼင်ႇၼၼ်ၶႃႈ။ ၵဵဝ်ႇၵပ်းလူၺ်ႈလွင်ႈၶေႃႈမုၼ်းၶၢဝ်ႇငၢဝ်းသွင်ႁူဝ်ၼႆႉၶႃႈဢေႃႈ လႆႈႁပ်ႉႁူႉမႃးတီႈ သိုဝ်ႇၶၢဝ်ႇငၢဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇၼႄဝႆႉၶႃႈဢေႃႈ။ ၵေႃႈတေမီးၼင်ႇၼၼ်ၶႃႈ။ လုၵ်ႉဢဝ်တီႈၶၢဝ်ႇငၢဝ်းႁူဝ်ၼႆႉသေ ႁဝ်းၶႃႈၶိုၼ်းမႃးသိုပ်ႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းႁူဝ်ၼိုင်ႈၶႃႈဢေႃႈ။ ဢၼ်ၼႆႉတႄႉၵေႃႈ တေပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဢၼ်ဝႃႈ သိုၵ်းလွႆ TNLA ၶဝ်လၢတ်ႈဝႃႈ တီႈၼႂ်းၼႃႈလိၼ်ဢၼ်ၶဝ်ဢုပ်ႉပိူင်ႇၵုမ်းၵမ်ၼၼ်ႉ တိုၵ်ႉလူင်းႁဵတ်းပၼ်မၢႆၽၢင်လႄႈ သဵၼ်ႈမၢႆမုင်ႉႁေႃႁိူၼ်းၵူၼ်းၼႆၶႃႈဢေႃႈ။ ၸွမ်းၼင်ႇဢၼ်ပဵၼ်သိုဝ်ႇၶၢဝ်ႇၶဝ်လႆႈတႅမ်ႈတၢင်ႇၼႄဝႆႉဝႃႈ သိုၵ်းလွႆ TNLA ၶဝ်လၢတ်ႈဝႃႈ ၼႂ်းဝဵင်းဢၼ်တပ်ႉသိုၵ်းပလွင် PSLF TNLA ၶဝ်ၵုမ်းၵမ်ဝႆႉ တီႈၼႂ်းၸိုင်ႈတႆးပွတ်းႁွင်ႇၼၼ်ႉ တၢင်းႁွင်ႈၵၢၼ်ၽၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း လဝၵ တႄႇလူင်းႁဵတ်းပၼ်ဝႂ်ၵပ်းတူဝ် မၢတ်ႈပုင်ႇတိၼ်ႇလႄႈ သဵၼ်ႈမၢႆမုင်ႉႁေႃႁိူၼ်း ဢေႇထွင်ႇၸုၸယိၼ်း တီႈၵူၼ်းမိူင်း ဝႃႈၸိူင်ႉၼင်ႇၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ဢၼ်ပဵၼ်ၽူႈၶၢၼ်ပၢၵ်ႇၸုမ်းသိုၵ်းလွႆ TNLA ၶဝ် ဢၼ်ပဵၼ်လူၺ်းယေႇဢူး လၢတ်ႈတီႈပၢင်သပ်းလႅင်းၸႅင်ႈၶၢဝ်ႇ ၼိူဝ်ဢွၼ်ႇလၢႆး မိူဝ်ႈပူၼ်ႉမႃးၼႂ်းဝၼ်းထီႉ 5 လိူၼ်ၸူႇလၢႆႇ ပီ 2025 မိူဝ်ႈဝႃးၼႆႉဝႃႈ ၵူၼ်းဝၢၼ်ႈၼွၵ်ႈၼႃးပၢင်ႇ ၼႂ်းဝဵင်း ၵူႈပွၵ်ႉၵူႈဝၢၼ်ႈ ၵူႈၸႄႈဝဵင်း ဢၼ်သိုၵ်းလွႆ TNLA ၵုမ်းၵမ်ဝႆႉ ၽွင်းၽႅၼ်ၵၢၼ်ယၢၼ်ႇသိုၵ်း 1027 ၼၼ်ႉ တေၵူတ်ႇထတ်းလႄႈ တေႁဵတ်းဢွၵ်ႇပၼ်မၢႆၽၢင်လႄႈ ဝႂ်မုင်ႉႁေႃႁိူၼ်းၵႂႃႇ ဝႃႈၸိူင်ႉၼင်ႇၼႆ။ ဢၼ်ပဵၼ်မၢႆၽၢင်လႄႈ ဝႂ်မုင်ႉႁေႃႁိူၼ်းၼႆႉ လႆႈတႄႇႁဵတ်းမႃးယဝ်ႉ။ ယၢမ်းလဵဝ် တီႈၼႂ်းၸႄႈဝဵင်းၽႂ်မၼ်း ပိူင်လူင်မၼ်းၼႆႉၵေႃႈ တႃႇတေၸတ်းႁဵတ်းႁႂ်ႈပၵ်းပိူင်မၢႆမီႈ မီးလွင်ႈၽဵင်ႇပဵင်း ၽွင်းတိုၵ်ႉႁဵတ်းသၢင်ႈယူႇၼၼ်ႉ ဢၼ်လမ်ႇလွင်ႈလူင်မၼ်း ငဝ်းလၢႆးလွင်ႈၵူၼ်းၶဝ်ႈဢွၵ်ႇမိူင်း ဢမ်ႇမီးဢမ်ႇပဵၼ် မၼ်းလွင်ႈယႂ်ႇတႄႉတႄႉ။ တေႃႇထိုင်ယၢမ်းလဵဝ်ၼႆႉ ႁဝ်းၶႃႈတိုၵ်ႉပဵၼ်ၶၵ်ႉၵၢၼ်ႁဵတ်းဢွၵ်ႇပၼ်မၢႆၽၢင်လႄႈ သဵၼ်ႈမၢႆမုင်ႉႁေႃႁိူၼ်း ၸွမ်းၼႂ်းပွၵ်ႉ ၼႂ်းဝၢၼ်ႈ ၼႂ်းဢိူင်ႇၽႂ်မၼ်းယူႇ ယူႇတီႈဢၼ်ပဵၼ်လူၺ်ႈယေႇဢူး ၽူႈၶၢၼ်ပၢၵ်ႇသိုၵ်းလွႆ TNLA လၢတ်ႈၵႂႃႇတီႈပၢင်သပ်းလႅင်းၸႅင်ႈၶၢဝ်ႇဝႆႉၼင်ႇၼႆ ၼႆၶႃႈဢေႃႈ။ သိုၵ်းလွႆ TNLA ပိုၼ်ၽၢဝ်ႇဝႃႈ ႁွင်ႈၵၢၼ်ၽၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း လဝက ပႃႈတႂ်ႈသိုၵ်းလွႆ TNLA ၵုမ်းၵမ် ဢၼ်ၵေႃႇတင်ႈမႂ်ႇၼႆႉ တေၵူတ်ႇထတ်းႁူဝ်ၼပ်ႉၵူၼ်းလႄႈ သဵၼ်ႈမၢႆမုင်ႉႁေႃႁိူၼ်းၵူၼ်းမိူင်း ၸွမ်းဝၢၼ်ႈၼွၵ်ႈၼႃးပၢင်ႇလႄႈ ၵူၼ်းမိူင်းၼႂ်းဝဵင်း ၵူႈၵေႃႉၵူႈၵူၼ်း။ ၼႂ်းပီ 2025 ၼႆႉ တေတႄႇၵူတ်ႇထတ်းႁဵတ်းသၢင်ႈပၼ် မၢႆၽင်ၵူၼ်းမိူင်း ၼႂ်းၶဝ်တႄႉၵေႃႈ တႅမ်ႈဝႆႉဝႃႈ မိူင်းတဢၢင်း ၼႆၵႂႃႇယူႇ ၼႆၶႃႈဢေႃႈ။ ယူႇတီႈသိုၵ်းလွႆ TNLA ပိုၼ်ၽၢဝ်ႇဝႃႈ ယိူင်းဢၢၼ်းဢၼ်သိုၵ်းလွႆ TNLA လႆႈလူင်းႁဵတ်းပၼ်မၢႆၽင်မၢတ်ႈပွင်တဵၼ်ႇလႄႈ သဵၼ်ႈမၢႆမုင်ႉႁေႃႁိူၼ်းၼႆႉ ပဵၼ်တႃႇၵႅတ်ႇၶႄႁႄႉၵင်ႈလႄႈ ယုၵ်ႉမုၼ်းသုၼ်ႇလႆႈသုၼ်ႇပဵၼ်ၵူၼ်းၼႂ်းပိုၼ်ႉတီႈၼႃႈလိၼ် ၸၢဝ်းၶိူဝ်းတဢၢင်းၼႆသေဢမ်ႇၵႃး ပဵၼ်တႃႇထိင်းသိမ်းလွင်ႈၵူၼ်းၶဝ်ႈဢွၵ်ႇမိူင်းၼႂ်းပိုၼ်ႉတီႈ ႁႂ်ႈမီးပၵ်းမီးပိူင်လႄႈ တႃႇထိင်းသိမ်းသဵၼ်ႈမၢႆႁူဝ်ၼပ်ႉၵူၼ်းၼႂ်းပိုၼ်ႉတီႈ ႁႂ်ႈတႅတ်ႈတေႃးလႄႈ ၸင်ႇလႆႈႁဵတ်းပၼ် ဝႃႈၼင်ႇၼႆၶႃႈဢေႃႈ။ တင်ႈတႄႇၸဵမ်မိူဝ်ႈပူၼ်ႉမႃး ၼႂ်းဝၼ်းထီႉ 1 လိူၼ်ထူၼ်ႈ 6 ပီ 2025 မႃးၼၼ်ႉ တီႈၼႂ်းၸႄႈဝဵင်းၼမ်ႉသၼ်ႇ ၸႄႈဝဵင်းမၢၼ်ႈတူင်ႈလႄႈ ၸႄႈဝဵင်းၼမ်ႉတူႈ ဢၼ်မီးသိုၵ်းလွႆ PSLF TNLA ၶဝ်ၵုမ်းၵမ်ဝႆႉၼၼ်ႉ တႄႇႁဵတ်းပၼ်ဝႂ်ၵပ်းတူဝ်လႄႈ ဝႂ်မုင်ႉႁေႃႁိူၼ်းၼႆ ၽူႈမီးၸၼ်ႉၼႂ်းလဝၵ သိုၵ်းလွႆ TNLA ၵေႃႉၼိုင်ႈ လႆႈလၢတ်ႈၼႄဝႆႉတီႈသိုဝ်ႇၶၢဝ်ႇၼင်ႇၼႆ ၼႆၶႃႈဢေႃႈ။ ၵူၼ်းၸိူဝ်းတေလႆႈႁဵတ်းပၼ်မၢႆၽင်လႄႈ ဝႂ်မုင်ႉႁေႃႁိူၼ်းၼၼ်ႉ တေလႆႈပဵၼ်ၵူၼ်းဢၼ်ယူႇသဝ်းၼႂ်းၼႃႈလိၼ်တဢၢင်း တီႈဢေႇသုတ်းမၼ်း 7 ပီသေယဝ်ႉ တေလႆႈမီးဢႃႇယု 16 ၶူပ်ႇၶိုၼ်ႈၼိူဝ် ၼႆၶႃႈဢေႃႈ။ တင်ႈတႄႇဢဝ်ၼႂ်းဝၼ်းထီႉ 1 လိူၼ်ထူၼ်ႈ 5 ပီ 2025 မႃးၼႆႉ ၽၢႆႇတၢင်းသိုၵ်းလွႆ TNLA ၶဝ်လႆႈၸတ်းႁဵတ်းပၼ်ပၢင်သွၼ် လွင်ႈႁူဝ်ၼပ်ႉၵူၼ်းလႄႈ လၢႆးႁဵတ်းလၢႆးသၢင်ႈ လွင်ႈၵၢၼ်ၶဝ်ႈမိူင်း ၼိုင်ႈၸုပ်ႈၼႆႉ ႁဵတ်းယူႇ 15 ဝၼ်းသေ မီးၽူႈၶိုၼ်ႈႁွတ်ႈ 51 ၵေႃႉ ဝႃႈၼင်ႇၼႆၶႃႈဢေႃႈ။ မိူၼ်ၼၼ်ၵူၺ်းၼင်ႇၵွၼ်ႇၶႃႈ တင်ႈတႄႇမိူဝ်ႈၼႂ်းဝၼ်းထီႉ 25 လိူၼ်ထူၼ်ႈ 5 ပီ 2025 မႃးၼၼ်ႉ ႁွင်ႈၵၢၼ်ၵုမ်းၵမ်ၽၢႆႇမၢႆၽင်လူတ်ႉၵႃး ဢၼ်ယူႇၽၢႆႇတႂ်ႈသိုၵ်းလွႆ TNLA ၶဝ်ၵုမ်းၵမ်ၼၼ်ႉ လႆႈႁဵတ်းပၼ်မၢႆၽင်လူတ်ႉၵႃးသုၼ်ႇတူဝ် လူတ်ႉၵႃးၸႂ်ႉတိုဝ်းၼႂ်းၼႃႈၵၢၼ် ၵႃးတေႃႉတၢင်ႇၵူၼ်းၶဝ်ႈဢွၵ်ႇတၢင်းလႄႈ ၵႃးတၢင်ႇၵုၼ်ႇလႆႈ ၸိူဝ်းၼႆႉၼႆ ၵူၼ်းပိုၼ်ႉတီႈၶဝ်လၢတ်ႈၼႄဝႆႉၼင်ႇၼႆၶႃႈဢေႃႈ။ လူတ်ႉၵႃးဢၼ်တၢင်ႇမၢႆၽင်လၢႆႇၸိၼ်ႇဝႆႉတီႈသိုၵ်းလွႆ TNLA ၼၼ်ႉ တေၸႂ်ႉလႆႈတႃႇၶၢဝ်းတၢင်း 2 ပီသေ ဢိင်ၼိူဝ်သႅၼ်းလူတ်ႉၵႃးဢၼ်ၸႂ်ႉၼႂ်းၼႃႈလိၼ်သိုၵ်းလွႆ TNLA ၵုမ်းၵမ်ၼၼ်ႉသေ တေလႆႈသဵင်ႈငိုၼ်း 200,000 တေႃႇထိုင် 500,000 ပျႃး ဝႃႈၼင်ႇၼႆၶႃႈဢေႃႈ။ ယၢမ်းလဵဝ်ၼႆႉ သိုၵ်းပလွင် TNLA ၶဝ်ၵုမ်းၵမ်ဝႆႉ 12 ၸႄႈဝဵင်းသေ မိူဝ်ႈၶွင်ႇသီႇသိုၵ်းမၢၼ်ႈလႄႈ သိုၵ်းလွႆ TNLA ၶဝ်ႁူပ်ႉထူပ်းဢုပ်ႇဢူဝ်းၵၼ်တီႈဝဵင်းၶုၼ်မိင်ႇ မိူင်းၶႄႇ ၼႂ်းလိူၼ်ဢေႇပရႄႇပူၼ်ႉမႃးၼၼ်ႉ ၽၢႆႇသိုၵ်းမၢၼ်ႈၶဝ်လႆႈတုၵ်းယွၼ်းသိုၵ်းလွႆ TNLA ႁႂ်ႈထွႆဢွၵ်ႇပၼ်ၶိုၼ်း ၼႂ်းၸႄႈဝဵင်းၼွင်ၶဵဝ် ၵျွၵ်ႉမႄး သီႇပေႃႉ မိူင်းၵုတ်ႈ မိူင်းမိတ်ႈ ႁႃႈၸႄႈဝဵင်းၸိူဝ်းၼႆႉၼႆသေတႃႉ ၵူၺ်းၵႃႈ ၽၢႆႇတၢင်း TNLA ဢမ်ႇယွမ်းႁပ်ႉလႄႈ ပၵ်းပႅတ်ႈသေ ပၢင်ဢုပ်ႇဢူဝ်းၼႂ်းၵႄႈၵၢင်သိုၵ်းမၢၼ်ႈတင်းသိုၵ်းလွႆ TNLA ၼၼ်ႉ ၸင်ႇဢမ်ႇလႆႈၶေႃႈတူၵ်းလူင်းသင်ၵၼ်မႃးၼႆယူႇၶႃႈဢေႃႈ။ ဢၼ်ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်း တီႈဢၼ်ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇၼႄဝႆႉ မီးၼင်ႇၼႆၶႃႈ။ သိုပ်ႇမႃးၼႆႉ ႁဝ်းၶႃႈမႃးထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းႁူဝ်လိုၼ်းသုတ်းဢၼ်ၼိုင်ႈၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဢၼ်ဝႃႈ တီႈၼႂ်းၸႄႈဝဵင်းၼွင်ၶဵဝ် သိုၵ်းမၢၼ်ႈလႄႈ သိုၵ်းလွႆ TNLA သိုပ်ႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းသေ သွင်ၽၢႆႇမီးလွင်ႈမၢတ်ႇၸဵပ်းလူႉတၢႆၼင်ႇၵၼ်ၼႆၶႃႈဢေႃႈ။ ၸွမ်းၼင်ႇဢၼ်ပဵၼ်သိုဝ်ႇၶၢဝ်ႇၶဝ်လႆႈတႅမ်ႈတၢင်ႇၼႄဝႆႉဝႃႈ ပိၵ်ႉသမ်ႉဝႃႈ သိုၵ်းမၢၼ်ႈလႄႈ သိုၵ်းလွႆ TNLA ၶဝ်ၼႆႉ လႆႈသိုပ်ႇယိုတ်ႈၶၢဝ်းယၢမ်းၵိုတ်းတိုၵ်းၵၼ်ဝႆႉၸူဝ်ႈၶၢဝ်းၼႆသေတႃႉ တင်းသွင်ၽၢႆႇတင်းတိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈၼႂ်းၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇၼႆၶႃႈဢေႃႈ။ ဢၼ်ပဵၼ်ၶွင်ႇသီႇသိုၵ်းမၢၼ်ႈၶဝ် သိုပ်ႇထူဝ်းသိုၵ်းလေႃႇတိုၵ်းတပ်ႉပၢင်သဝ်း သိုၵ်းပလွင် TNLA တီႈၼႂ်းၸႄႈဝဵင်းၼွင်ၶဵဝ်ယူႇသေ တႄႇဢဝ်မိူဝ်ႈၼႂ်းဝၼ်းထီႉ 3 လိူၼ်ထူၼ်ႈ 6 ပီ 2025 မႃး တေႃႇပေႃးထိုင်ၼႂ်းဝၼ်းထီႉ 4 လိူၼ်ထူၼ်ႈ 6 ပီ 2025 ၼႆႉ သိုၵ်းမၢၼ်ႈလႄႈ သိုၵ်းတဢၢင်း TNLA ၶဝ်တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈဝၢၼ်ႈသွင်ႇၶျူင်ႇလႄႈတင်း ဝၢၼ်ႈၵၼ်ႇၸီး ဢၼ်မီးယူႇတီႈၼႂ်းၵႄႈၵၢင်တွင်ႇၶမ်းလႄႈ ဝဵင်းၼွင်ၶဵဝ်ၼၼ်ႉ ဝႃႈၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ လႅင်ႇၶၢဝ်ႇၼႂ်းပိုၼ်ႉတီႈလၢတ်ႈၼႄဝႃႈ မိူဝ်ႈၼႆႉ တီႈဝၢၼ်ႈသွင်ႇၶျူင်ႇလႄႈတင်း ဝၢၼ်ႈၵၼ်ႇၸီးၼၼ်ႉ သိုၵ်းမၢၼ်ႈလႄႈတင်း သိုၵ်းလွႆ TNLA ၶဝ်တိုၵ်ႉပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းၶႃႈဢေႃႈ။ ဝၢႆးလင်ၼႆႉ ဢမ်ႇပေႃးလႆႈႁၼ်ႁိူဝ်းမိၼ်မႃးပွႆႇမၢၵ်ႇသင်။ မိူဝ်ႈဝႃးၼႆႉၵူၺ်း သိုၵ်းလွႆ TNLA ၺႃးသိုၵ်းမၢၼ်ႈဢဝ်မၢၵ်ႇလူင် ပွႆႇမၢၵ်ႇတရူၼ်းသႂ်ႇ တေမီးယူႇမွၵ်ႈ 30 လုၵ်ႈပၢႆၼႆၶႃႈဢေႃႈၼႆ ယူႇတီႈၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႆႉၼင်ႇၼႆၶႃႈဢေႃႈ။ ဢၼ်ပဵၼ်ဝၢၼ်ႈၵၼ်ႇၸီးၼႆႉ တေယၢၼ်ၵႆၵၼ်တင်းဝဵင်းၼွင်ၶဵဝ် ဢၼ်သိုၵ်းလွႆ TNLA ၶဝ်တူင်ႉၼိုင်ၼၼ်ႉ မွၵ်ႈ 7 လၵ်းသေ တွၼ်ႈမိူဝ်ႈၼႂ်းဝၼ်းထီႉ 4 လိူၼ်ထူၼ်ႈ 6 ပီ 2025 ၼၼ်ႉ မီးၶၢဝ်ႇငၢဝ်းဢွၵ်ႇဝႃႈ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ် ၶိုၼ်းၵုမ်းၵမ်လႆႈတီႈဝၢၼ်ႈၵၼ်ႇၸီးယဝ်ႉ ဝႃႈၼင်ႇၼႆ။ ယၢမ်းလဵဝ်ၼႆႉ တပ်ႉသိုၵ်းမၢၼ်ႈၶဝ် လုၵ်ႉတၢင်းဝၢၼ်ႈတွင်ႇၶမ်းလႄႈ ဢုမ်ႇမတီး ၼၼ်ႉသေလႄႈ တိုၵ်ႉထူဝ်းသိုၵ်း တိုၵ်းသိမ်းဢဝ် ပိုၼ်ႉတီႈဝဵင်းၼွင်ၶဵဝ် ဢၼ်ၶဝ်လႆႈပွႆႇၽႃႈပၼ်သိုၵ်းလွႆ TNLA ၸိူဝ်းၼၼ်ႉယူႇ ၼႆၶႃႈဢေႃႈ။ ၶွင်ႇသီႇသိုၵ်းမၢၼ်ႈလႄႈတင်း ၸုမ်းဢူၺ်းလီသၢမ်ၸုမ်း ဢၼ်ပႃးသိုၵ်းလွႆ TNLA ၼၼ်ႉ ပိုၼ်ၽၢဝ်ႇယိုတ်းၶၢဝ်းယၢမ်းၵၢၼ်ၵိုတ်းတိုၵ်း တေႃႇထိုင်လိူၼ်ၸုၼ်ႇ ပီ 2025 ၼႆႉသဵင်ႈ ၼင်ႇႁိုဝ်ပေႃးတေပၼ်တိုဝ်ႉတၢင်းၶၢဝ်းယၢမ်း ၸွႆႈထႅမ်ပူၵ်းပွင်ၶိုၼ်း ပိုၼ်ႉတီႈဢၼ်လႆႈထူပ်းၽေးၽႅၼ်ႇလိၼ်ဝႆၼၼ်ႉသေ တၢင်းၼႃႈလိၼ်တႄႉၵေႃႈ ပၢင်တိုၵ်းတိုၵ်ႉသိုပ်ႇပဵၼ်ႁၢဝ်ႈႁႅင်းဝႆႉ ၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်းဝႆႉ ၼင်ႇၼႆၶႃႈ။